မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ မိူဝ်ႈၼႆႉၶႃႈ မီးဢပုမ်ႇပွတ်းဢွၼ်ႇတွၼ်ႈၼိုင်ႈ ၶႂ်ႈမႃးၽၢၵ်ႇတွၼ်ႈပီႈၼွင်ႉၶဝ်ၶႃႈဢေႃႈ။ ဢပုမ်ႇႁူဝ်ၼႆႉတႄႉၵေႃႈဝႃႈ ပႄႉဢွၼ်ႇလႄႈတင်းမူၼႆၶႃႈ။ ဢေႃႈၶႃႈ ဢပုမ်ႇႁူဝ်ၼႆႉၶႃႈ ၵဵပ်းဢဝ်ၶေႃႈမုၼ်းမၼ်းမႃးတီႈဢပုမ်ႇၵဝ်ႇတႆးၶႃႈ။ ဢေႃႈၶႃႈ မိူဝ်ႈၵွၼ်ႇပူၼ်ႉမႃးၼၼ်ႉ မီးၸဝ်ႈပႄႉၸဝ်ႈၼိုင်ႈၶႃႈၼေႃႈ မၼ်းလဵင်ႉပႄႉဝႆႉၶႃႈ။ ယဝ်ႉၵေႃႈ ထိုင်ဝၼ်းၼိုင်ႈ မၼ်းသမ်ႉၵႂႃႇဢဝ်မူမႃး ၵႂႃႇသိုဝ်ႉမူမႃးထႅင်ႈၼိုင်ႈတူဝ်ၼႆၶႃႈဝႃႈ။ ဢၼ်မၼ်းသိုဝ်ႉမႃးသမ်ႉပဵၼ်တူဝ်လဵဝ်သေ မၼ်းဝႃႈ တေႁဵတ်းၶွၵ်ႈပၼ်ၵေႃႈ မၼ်းဢမ်ႇၼႆႉဢေႈ မၼ်းဢမ်ႇၵိုင်ႇတၢင်းမၼ်းၼႆၶႃႈဝႃႈ။ ၵွပ်ႈၼၼ် ၵဝ်တေဢဝ်ယူႇၸွမ်းပႄႉ သႂ်ႇၼႂ်းၶွၵ်ႈပႄႉၼႆႉၵူၺ်းယဝ်ႉၼႆၶႃႈဝႃႈ။ မူလႄႈတင်းပႄႉၵေႃႈ ယူႇၸွမ်းၵၼ်သေ ယဝ်ႉၵေႃႈ လႆႈပဵၼ်ဢူၺ်းၵေႃႉလီၵၼ် မိတ်ႈသူၺ်ႇၵၼ်ၶႃႈ။ ပူၼ်ႉမႃး 2 ပီ 3 ပီယဝ်ႉလႄႈ မူၼႆႉၵေႃႈ တူဝ်ယႂ်ႇမႃး ပီးမႃး ၸဝ်ႈပႄႉၼၼ်ႉၵေႃႈ ယဝ်ႉၵေႃႈ ဢၢင်ႈမႃးဢဝ်မူၼၼ်ႉၵႂႃႇယႃႉၼႆၶႃႈဝႃႈ။ မူၼၼ်ႉၵေႃႈ ႁူႉလွင်ႈႁူႉတၢင်းမၼ်းယဝ်ႉသေ ၽွင်းမိူဝ်ႈၸဝ်ႈပႄႉၶဝ်ႈမႃးၼၼ်ႉ မၼ်းၵေႃႈလႅၼ်ႈပၢႆႈ တင်းသႅၼ်ႇတင်းလႅၼ်ႈ ၸွမ်းၼင်ႇမၼ်းႁဵတ်းပဵၼ်လႆႈ မၼ်းၵေႃႈလႅၼ်ႈပၢႆႈ ၸွႆႈဢသၢၵ်ႈတူဝ်ၵဝ်ႇၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပႄႉၸိူဝ်းၼၼ်ႉၵေႃႈ သမ်ႉဝႃႈတီႈမၼ်းၼႃႇ မူဢိူၺ်း ပဵၼ်သင်လႃႇ မႂ်းၼႆႉပဵၼ်ပေႃႈဢွၼ်တၢင်းသိုဝ်ႈဢိူဝ်ႈ ပွၵ်ႈၼႆႉ ႁဵတ်းသင်ပႄႉႁွင်ႉပဵၼ်မွၵ်ႈၼႆႉလႃႇ ၶဝ်တေႁွင်ႉမႂ်းၵႂႃႇၵူၺ်းၵေႃႈ တူၺ်းဢဝ်မိူဝ်ႈႁဝ်းလူး ႁဵတ်းသင်ႁဝ်းႁွင်ႉ ႁဝ်းဢမ်ႇႁွင်ႉႁေတူဝ် ႁဝ်းၵႂႃႇႁဝ်းၶိုၼ်းမႃး ႁဝ်းဢမ်ႇႁွင်ႉ ပဵၼ်သင်မႂ်းႁွင်ႉပဵၼ်မွၵ်ႈၼႆႉၼႆၶႃႈဝႃႈ။ ဢေႃႈၶႃႈ မူၼၼ်ႉၵေႃႈ ၶိုၼ်းတွပ်ႇၶဝ်ဝႃႈ ဢိူဝ်ႈ ႁဝ်းဢမ်ႇမိူၼ်ၵၼ်ၼႃႇၼႆႉ သူၸိူဝ်းၼႆႉတႄႉ ပေႃးဝႃႈႁွင်ႉၵႂႃႇၵေႃႈ ၶဝ်တေၵႂႃႇမိပ်ႇဢဝ်ၼမ်ႉၼူမ်း ယဝ်ႉၵေႃႈတေၵႂႃႇဢဝ်ၶူၼ်သူၵူၺ်းဢိူဝ်ႈ ယဝ်ႉ ပေႃးယဝ်ႉၵေႃႈ တေပွႆႇသူမႃးၶိုၼ်း။ ဢၼ်ၵဝ်ၼႆႉတႄႉ ၶဝ်တေဢဝ်ၵဝ်ၵႂႃႇယႃႉၵိၼ်ၼိူဝ်ႉမၼ်းဢိူဝ်ႈ ၵဝ်ဢမ်ႇၸၢင်ႈပွၵ်ႈမႃးႁႃသူၶိုၼ်းယဝ်ႉ။ မူၼႆႉၵေႃႈ တင်းလၢတ်ႈၸိူင်ႉၼႆသေ ဢဝ်ၼမ်ႉတႃဢွၼ်ႇမၼ်းယွတ်ႇတူၵ်းၶႃႈ။ ပႄႉၸိူဝ်းၼၼ်ႉၵေႃႈ လႆႈႁၼ်ၸိူင်ႉၼႆ ယဝ်ႉၵေႃႈ လႆႈငိၼ်းဢူၺ်းၵေႃႉမူဝႃႈၸိူင်ႉၼႆလႄႈ ၶဝ်ၵေႃႈပဵၼ်ဢၼ်ငိၼ်းမွင်ၸႂ်ၸွမ်းတႄႉၶႃႈ။ ဢေႃႈၶႃႈ ဢပုမ်ႇႁူဝ်ၼႆႉတႄႉၵေႃႈ သုတ်းၵႂႃႇတီႈၼႆႈယဝ်ႉၶႃႈ။ ဢပုမ်ႇႁူဝ်ၼႆႉၵေႃႈ မီးတွၼ်ႈ လႆႈတွၼ်ႈသွၼ်မၼ်းဝႃႈ တၢင်းပဵၼ်တၢင်းႁဵတ်းမၼ်းမိူၼ်ၵၼ်သေတႃႉ လွင်ႈဢၼ်ပဵၼ်မႃးမၼ်းဢမ်ႇမိူၼ်ၵၼ်ၼႆၶႃႈ။ ဢေႃႈၶႃႈ ဢပုမ်ႇႁူဝ်ၼႆႉၵေႃႈ သုတ်းၵႂႃႇတီႈၼႆႈယဝ်ႉၶႃႈ။ သင်ဝႃႈမီးတီႈၽိတ်းတီႈပိူင်ႈၼႆၵေႃႈ ၶႅၼ်းတေႃႈပွႆႇဝၢင်းၶႂၢင်းပၼ်ၶႃႈ ၸမ်လႅင်းတီႈၼႆႈသေၵမ်းၶႃႈ။ ဢေႃႈၶႃႈ ယဝ်ႉၵေႃႈ ၸွႆႈထႅမ်ပၼ် ၸွႆႈလၢႆႉ ၸွႆႈတိတ်းတၢမ်းပၼ် ၶွင်ႇယူႇထုပ်ႉႁဝ်းၶႃႈသေၵမ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။